ၵူဝ်တၢၼ်ႇ ၵူဝ်လိူၼ် ၵူဝ်ဝၼ်း ၽုၵ်ႈၼႆႉ ၵူဝ်တၢၼ်ႇၼႆႉ ၵူဝ်တၢၼ်ႇ ၵူဝ်ႁေႃၶမ်း ၼႆႉ လူဝ်ႇပွင်ႇ ဢလွင်ႈလူႉ လိူဝ်ၸၢတ်ႈတၢႆ ၸႂ်ဢုပဵၵ်ႉၶႃႇ ႁႂ်ႈမူၼ်ႈၸႂ်ၸဝ်ႈၶီႇထၢၼ်ႈ တႃႇၼမျၢတ်ႈ မၼ်းၸဝ်ႈၸၢင်ႇသုၵ်ႉၼႆႉလႃႇ သိၼ်သီႇလမၼ်း မၼ်းၼၢင်းမေႇၶႃႇမ ဢႃႇသၸ်ႉၸ မၼ်းၸဝ်ႈတေမီး ဢႃႇယုလႄႈ ပုင်ႇသီႇ ၸပ်းပႃး ပူႇၸေႃႇယႃႇ ၵုသူဝ်ႇလူႇတၢၼ်း မၢၵ်ႇဝႆႉမၢၵ်ႇၶွၵ်ႇဝႆႉ ယႂ်ႇယူႇလီၵိၼ်ဝၢၼ် ယူႇသၢၼ်ၵိၼ်တေႃႇတေႃႇ ထိုင်မႃးၽြႃးပဵၼ်ၸဝ်ႈ ဢွင်ႇပဵၼ်သိုၵ်းၸဝ်ႈၶုၼ်လူင် တၢင်းလူင် ဢမ်ႇၵျေႇသၢဝ်းလီလႃႇ မႄႈဢူၵ်းတိတ်းပုၵ်ႉၵေႇၵူဝ်ႇ ယဵင်ႇ မႃးထိုင်မႄႈယုၵ်ႉ တူဝ်ၵဝ်ႇၸွမ်းၸဝ်ႈၶဝ်ႈသူႇတူဝ် တူဝ်ဝႃႈ ဢမတ တေတဵင်ႈသူၺ်ႇတီႈ ဝဵင်းၶႅင်ဝဵင်းၶမ်း တင်းသဵင်ႈတႃႇ မူႇၼေႃႇ မူႇၼေႃႇ။ သႃႇထု သႃႇထု သႃႇထု။ မႃးလၢႆၵေႃႉဢႃႈ။ သွင်ၵေႃႉၽူဝ်မေးၶႃႈ။ သွင်ၵေႃႉၽူဝ်မေး။ ဢေႃႈၶႃႈ။ ဢေႃႈ။ ယႃႈ ဢေႃႈ ဢဝ်မႃးတူၺ်းထူင်ယႃၵဝ်လႄႈ။ မႃးတူၺ်းဢဝ်လႄႈ ထူင်ယႃ ထူင်ၼႆႉ ဢဝ်တွၼ်း မီးႁူဝ်တီႈၼွၼ်းၼႆႉ။ သွင်ထူင်ဝႆႉ။ တေႃႇၶႃႈ တေႃႇၶႃႈ။ သွင်ထူင်ဝႆႉ။ ဢေႃႈ မီး။ ယဝ်ႉ ၵေႃႉသွင်ထူင်ၵေႃႈ ၶၢႆမႃးလႄႈ ၽီႁၵ်ႉၵူၼ်းပႅင်း။ သႃႇထု သႃႇထု သႃႇထု။